မႂ်ႇသုင်ၶႃႈ။ ၶႄႇမႃးပီမႂ်ႇ 2116 ၼႆႉယဝ်ႉၶႃႈၼေႃႈ။ ၵွပ်ႈလူၺ်ႈတၢင်းပဵၼ် ၶူဝ်ႇဝိတ်ႉ 19 လႄႈ ႁဝ်းႁႃးပီႈၼွင်ႉတႆးသေဢမ်ႇၵႃး ပႃးတင်းၵူၼ်းၼႂ်းလုမ်ႈၾႃႉလူင်ၼႆႉ ဢွၼ်ၵၼ် ယၢပ်ႇယၢၼ်းၶၢၼ်ၸႂ်မႃး ၵူႈပၢႆးပၢႆး ၵူႈလွင်ႈလွင်ႈယဝ်ႉၶႃႈၼေႃႈ။ သေဢမ်ႇၵႃး လွင်ႈပၢင်တိုၵ်း တႆးတေႃႇတႆး သမ်ႉမႃးပၼ်တၢင်းတုၵ်ႉၶ ပီႈၼွင်ႉတႆးထႅင်ႈၼႆ ပီႈၼွင်ႉတႆးႁဝ်း ၼိုင်ႈၶႅၼ်း တိူဝ်းယၢပ်ႇၽိုတ်ႇလိူဝ်ပိူၼ်ႈမႃးယူႇၶႃႈၼေႃႈ။ သၢႆငၢႆတၢင်းပဵၼ်ၶူဝ်ႇဝိတ်ႉလႄႈပၢင်တိုၵ်း တေယွမ်းလူင်းႁိုဝ် တေတိူဝ်းမႃးႁိုဝ် ၽႂ်ၵေႃႈဢမ်ႇလၢမ်းႁူႉလႆႈၶႃႈ။ ၵူၺ်းၵႃႈ ယႃႇပေၸႂ်တူၵ်း ယႃႇပေယွမ်းၸႂ် ႁဝ်းႁႃး ၶတ်းၸႂ်တေႃႇသူႈၵႂႃႇၶႃႈၼေႃႈ။ ၶႃႈယုမ်ႇယမ်ဝႆႉဝႃႈ ပီႈၼွင်ႉတႆးႁဝ်းၼႆႉ ၵႅၼ်ႇၶႅင် မိူၼ်လႅဝ်းၶိုၵ်ႉၶႅမ်ႉ ဢၼ်ၸဝ်ႈၸၢင်ႇလဵၵ်းၶဝ် ပေႃႉဝႆႉၶႅမ်ႉၶႅမ်ႉဝႆႉၼၼ်ႉ ပေႃးထိုင်ဝၼ်းၼိုင်ႈမႃး လွင်ႈတၢင်းယၢပ်ႇၽိုတ်ႇလူင်ၼႆႉ ႁဝ်းႁႃးတေၶၢမ်ႈပူၼ်ႉလႆႈငၢႆႈငၢႆႈလူမ်လူမ်ၼႆၶႃႈ။ မိူၼ်ၼင်ႇမေႃႁွင်ႉၵႂၢမ်းလူင် သႃႇၶႃႇႁႃႉႁဝ်းႁွင်ႉဝႆႉၼၼ်ႉ ၽၢႆႇပူၼ်ႉလပ်းသိင်ႇလူင်ၼႆႉ မီးတီႈလႅင်းယူႇၼႆၼၼ်ႉ ၶႃႈၼၢင်းၶမ်းၼွင်ႉၵေႃႈ ယုမ်ႇယမ်ဝႆႉဝႃႈ ပီႈၼွင်ႉတႆးႁဝ်းၶဝ် ဢၼ်တေၶၢမ်ႈပူၼ်ႉလႆႈ လွင်ႈတၢင်းယၢပ်ႇၽိုတ်ႇသေလႄႈ ၸဵဝ်းၽႅဝ်တီႈလႅင်း မိူင်းၵတ်းယဵၼ်ယူႇၼႆၶႃႈဢေႃႈ။ ဢေႃႈၶႃႈ ႁႂ်ႈၶႃႈယွၼ်းသူးပၼ် ပီႈၼွင်ႉတႆးႁဝ်းၶဝ် ႁႂ်ႈယူႇလီၵိၼ်ဝၢၼ် မၢၵ်ႈမီးလီပဵၼ် ႁႂ်ႈလွတ်ႈၽေးၶဵၼ် ၵူႈၵေႃႉၵူႈၵူၼ်းၼႆၶႃႈၼေႃႈ။ ဢေႃႈၶႃႈ မႂ်ႇသုင်ၶႃႈ။